မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၸုမ်းဢူၺ်းလီသၢမ်ၸုမ်း တေၵွတ်ႇၶေႃးၵၼ်သေလႄႈ ၸွႆႈၵႄႈလိတ်ႈ လွင်ႈၶွင်ႉၶမ် တၢင်းၵၢၼ်သိုၵ်းၵၢၼ်မိူင်း ဝႃႈၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ တၢင်းၽၢႆႇတပ်ႉသိုၵ်းတဢၢင်း TNLA လႄႈတင်း တပ်ႉသိုၵ်းရၶႅင်ႇ AA တိုၵ်းသူၼ်းသိုၵ်းၵူဝ်းၵၢင်ႉ MNDAA ႁႂ်ႈဝႆႉသတိ လွင်ႈၶွင်ႉၶမ် ဝၢႆးသေ တိုၵ်းမၢၼ်ႈဢွင်ႇမၢၼ်ယဝ်ႉၼႆၶႃႈဢေႃႈ။ တပ်ႉသိုၵ်းဢူၺ်းလီ သိုၵ်းၵူဝ်းၵၢင်ႉ MNDAA ၼႆႉ ပႅၵ်ႉသမ်ႉဝႃႈ ယိူင်းမၢႆၵၢၼ်သိုၵ်းၵၢၼ်မိူင်း ထိုင်တီႈလႆႈမႃးၵမ်ႈၽွင်ႈသေတႃႉ လွင်ႈယၢပ်ႇၽိုတ်ႇ ဢၼ်မႃးၸွမ်းလွင်ႈဢွင်ႇမၢၼ်ၼၼ်ႉ ႁႂ်ႈၽၢင်ႉသတိ လွင်ႈၶွင်ႉၶမ်ၼႆ တၢင်းၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈတင်း တပ်ႉသိုၵ်းရၶႅင်ႇ AA သူင်ႇၽိုၼ်လိၵ်ႈၶၢဝ်ႇၸူး ၸုမ်းသိုၵ်းၵူဝ်းၵၢင်ႉ MNDAA ဝႆႉၼင်ႇၼႆ။ ၼႆႉပဵၼ်ၶေႃႈၵႂၢမ်းသူင်ႇထိုင်တီႈၼႂ်းပၢင်ၵႅဝ်ႈဝၼ်းၵေႃႇတင်ႈ တပ်ႉသိုၵ်းၵူဝ်းၵၢင်ႉ MNDAA ၶွပ်ႈတဵမ် 36 ပီ ဢၼ်ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 11 လိူၼ်ထူၼ်ႈ 3 2025 ပူၼ်ႉမႃးၼႆႉၼႆၶႃႈ။ ၼႃႈလိၼ်ၵူဝ်းၵၢင်ႉၼႆႉ ပဵၼ်ၼႃႈလိၼ်ၶိုၵ်ႉတွၼ်း မၢႆၼိုင်ႈ မိူင်းမၢၼ်ႈ ပွၵ်ႈဢွၼ်တၢင်းသုတ်းသေလႄႈ ၸင်ႇလႆႈပဵၼ်မႃး ၼႃႈလိၼ်ဢၼ်ၵတ်းယဵၼ် ၼိမ်သဝ်း ၶိုၼ်ႈယႂ်ႇမႃး ၶၢဝ်းတၢင်း 20 ပီပၢႆ။ ၵူၺ်းၵႃႈ မိူဝ်ႈၼႂ်းပီ 2009 လိူၼ်ဢေႃးၵၢတ်ႉ 8 ဝၼ်းၼၼ်ႉ ယွၼ်ႉဢမ်ႇယွမ်းႁပ်ႉလႆႈ လွင်ႈသိုၵ်းမၢၼ်ႈမိပ်ႇဢီး ၸႂ်ႉႁႂ်ႈလႅၵ်ႈလၢႆႈပဵၼ် တပ်ႉပႂ်ႉလႅၼ်လိၼ်သေလႄႈ ၸင်ႇဢဝ်လွင်ႈတၢင်း လၢႆလၢႆၸိူဝ်ႉလၢႆလၢႆလွင်ႈသေလႄႈ တေႃႇသူႈမႃးၼႆ ၼႂ်းလိၵ်ႈၼၼ်ႉ တႅမ်ႈပႃးဝႆႉၼင်ႇၼႆ။ သိုၵ်းၵူဝ်းၵၢင်ႉ MNDAA ၼႆႉ ၵေႃႇတင်ႈမႃး မိူဝ်ႈၼႂ်းလိူၼ်မၢတ်ႉၶျ် ၼႂ်းပီ 1989 ၼၼ်ႉသေလႄႈ ၸုမ်း TNLA လႄႈတင်း တပ်ႉသိုၵ်းရၶႅင်ႇ AA ၶဝ် ပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်းၼႃႈ ဢၼ်ပဵၼ်ၶွပ်ႈတဵမ် 36 ပီၼၼ်ႉ လႆႈႁူပ်ႉထူပ်းလွင်ႈၶဵင်ႇတႃႉ တႃႇတေၶိုၼ်းၵေႃႇသၢင်ႈ လႄႈ ပူၵ်းပွင်ၼႂ်းပိုၼ်ႉတီႈၵူဝ်းၵၢင်ႉၼႆသေလႄႈ ယူႇတီႈၸုမ်းပီႈၼွင်ႉသွင်ၸုမ်းၼႆႉ တိုၼ်းႁၢင်ႈႁႅၼ်းဝႆႉ တႃႇတေၽွမ်ႉႁူမ်ႈပဵၼ်ၸုမ်းဢူၺ်းလီၵၼ် ၶၢမ်ႈပူၼ်ႉၵႂႃႇၸွမ်းၵၼ် ဝႃႈၼႆၶႃႈ။ ၸုမ်းဢူၺ်းလီပီႈၼွင်ႉသၢမ်ၸုမ်းၼႆႉ မီးယိူင်းဢၢၼ်းၽႂ်မၼ်း လႆႈၽွမ်ႉႁူမ်ႈတႃႇယိူင်းဢၢၼ်းဢၼ်လဵဝ်ၵၼ်သေလႄႈ လႆႈၽႄႈမႅင်ႇၵၼ် လွင်ႈမၢၵ်ႈမီးၼႂ်းၵၢၼ်လုၵ်ႉၽိုၼ်ႉ ၽွမ်ႉႁူမ်ႈၵၼ်သေလႄႈ တႃႇယိူင်းမၢႆဢၼ်လဵဝ်ၵၼ်ၼႆႉ မီးယူႇ 15 ပီပၢႆယဝ်ႉလႄႈ လွင်ႈၶဵင်ႇတႃႉၵၢၼ်လုၵ်ႉၽိုၼ်ႉၼႆႉ လႆႈႁူပ်ႉထူပ်းလွင်ႈၶဵင်ႇတႃႉ လွင်ႈလီဢိၵ်ႇလွင်ႈၸႃႉ ၸွမ်းၵၼ်မႃး။ ယၢမ်းလဵဝ်ၼႆႉၵေႃႈ ပဵၼ်ၶၢဝ်းယၢမ်း ၸၢမ်းတူၺ်း တႃႇပီႈၼွင်ႉပွတ်းႁွင်ႇသၢမ်ၸုမ်းသေ တေၶတ်းၸႂ်ႁဵတ်းသၢင်ႈ ႁႂ်ႈလွင်ႈၽွမ်ႉႁူမ်ႈ ႁႂ်ႈလွင်ႈပွင်ႇၸႂ်ၵၼ် ၶိုၼ်ႈယႂ်ႇမႂ်ႇသုင်မႃး လိူဝ်သေၼႆႉ ဝႃႈၼႆၶႃႈ။ ၶဝ်လၢတ်ႈထႅင်ႈဝႃႈ လႆႈႁူပ်ႉထူပ်းၵၼ် ၶၢဝ်းယၢမ်း ယၢမ်းလဵဝ်ၼႆႉၵေႃႈ ပဵၼ်ၶၢဝ်းယၢမ်းၸၢမ်းတူၺ်း တႃႇပီႈၼွင်ႉပွတ်းႁွင်ႇသၢမ်ၸုမ်းသေလႄႈ ၼႂ်းၶေႃႈၵႂၢမ်းၼၼ်ႉ တႅမ်ႈဝႆႉဝႃႈ တေႁဵတ်းသၢင်ႈ ႁႂ်ႈလွင်ႈၽွမ်ႉႁူမ်ႈပွင်ႇၸႂ်ၵၼ် ၶိုၼ်ႈယႂ်ႇမႂ်ႇသုင်ၵၼ်ၵႂႃႇမိူဝ်းၼႃႈၼႆၶႃႈ။ လၢတ်ႈၼႄထႅင်ႈဝႃႈ ယွၼ်းသူးဝႆႉဝႃႈ ၶဝ်ဝူၼ်ႉဝႃႈ လွင်ႈယၢပ်ႇၽိုတ်ႇၸုမ်းၼိုင်ႈၼႆႉ ပဵၼ်လွင်ႈယၢပ်ႇၽိုတ်ႇၸုမ်းသွင်ၸုမ်းၼႆသေလႄႈ ယွၼ်းသူးႁႂ်ႈ ၼႂ်းဝၼ်းသီၶမ်း ၼႃႈလိၼ်ၽွင်းငမ်းၵူဝ်းၵၢင်ႉ ဢၼ်ၽူႈဢွၼ်ႁူဝ်ၵူဝ်းၵၢင်ႉယၢမ်းလဵဝ် ဢွၼ်ႁူဝ်ၼၼ်ႉ ၶိုၼ်းႁွတ်ႈၽႅဝ်မႃးၶိုၼ်း ဝႃႈၼႆၶႃႈဢေႃႈ။ ၸုမ်းသိုၵ်းဢူၺ်းလီပွတ်းႁွင်ႇ MNDAA၊ တပ်ႉသိုၵ်းရၶႅင်ႇ AA လႄႈတင်း တပ်ႉသိုၵ်းတဢၢင်း TNLA သၢမ်ၸုမ်းၼႆႉ ႁူမ်ႈမိုဝ်းၵၼ်သေလႄႈ ပိုတ်ႇၼႃႈသိုၵ်း 1027 တႄႇသေမိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 10 2023 ၼၼ်ႉသေလႄႈ ယိုတ်းသိမ်းဢဝ်လႆႈ ၼႂ်းပိုၼ်ႉတီႈၼႃႈလိၼ် ဢၼ်ၶွင်ႇသီႇသိုၵ်းမၢၼ်ႈၽွင်းငမ်းၵုမ်းၵမ် ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ တင်းၼမ်ၼႆၶႃႈဢေႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢွၼ်ႁူဝ်သိုၵ်းရၶႅင်ႇ AA၊ တပ်ႉသိုၵ်းပူတ်းပွႆႇမိူင်းမၢၼ်ႈ PLA လႄႈတင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမၢၼ်ႈ BPLA၊ တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင် KNDF ဢိၵ်ႇပႃးတင်းထႅင်ႈ လၢႆမူႇလၢႆၸုမ်း ၶဝ်ႈတိုၵ်းလႆႈ ၼႂ်းဝဵင်း ၼႂ်းမိူင်းတႆးပွတ်းႁွင်ႇ ႁွတ်ႈၽႅဝ်ၵၢၼ်ယၢၼ်သိုၵ်း 1027 ၼၼ်ႉ ပဵၼ်ၸႄႈဝဵင်းပွတ်းႁွင်ႇ ပဵၼ်ၸႄႈဝဵင်းလႃႈသဵဝ်ႈ၊ လဝ်ႉၵၢႆႇ၊ ၶျိၼ်းသူၺ်ႇႁေႃႇ၊ မိူင်းၵူဝ်း၊ ၽွင်းသႅင်၊ ၵုင်းၵႅင်း၊ ပၢင်လူင်၊ ၵုၼ်လူင်၊ သႅၼ်ဝီ၊ တႃႈမိူင်းငႄး၊ ပၢင်သၢႆး သိမ်းဢဝ်လႆႈၼႃႈလိၼ်ၸိူဝ်းၼႆႉသေလႄႈ ၵုမ်းၵမ်ၽွင်းငမ်းဝႆႉ ႁၢၼ်ႉတေႃႇယၢမ်းလဵဝ်ၼႆၶႃႈ။ ဢၼ်သိုၵ်းပလွင် TNLA ၶဝ် ဢွၼ်ႁူဝ်ၸုမ်း ဢၼ်ၶဝ်ပၼ်ႇၶိုၼ်ႈမႃး မိူၼ်ၼင်ႇ PDF မၢၼ်ႈ MDY PDF လႄႈ တပ်ႉသိုၵ်းပူတ်းပွႆႇၵူၼ်းမိူင်းမၢၼ်ႈ PLA၊ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမၢၼ်ႈ BPLA လႄႈတင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမွၼ်း MNLA၊ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈထၼု DPLA ဢိၵ်ႇပႃးတင်း လၢႆမူႇလၢႆၸုမ်းသေလႄႈ တိုၵ်းသိမ်းဢဝ်လႆႈဝဵင်း တီႈၼႂ်းမိူင်းတႆးပွတ်းႁွင်ႇၼၼ်ႉသေလႄႈ တေပဵၼ်မိူၼ်ၼင်ႇ ဝဵင်းသီႇပေႃႉ၊ ၵျွၵ်ႉမႄး၊ ၼမ်ႉသၼ်ႇ၊ မိူင်းလူင်၊ မိူင်းငေႃႉ၊ မၢၼ်ႈတူင်ႈ၊ ၼမ်ႉတူႈ၊ ၼွင်ၶဵဝ်၊ ၵူတ်ႉၶၢႆ၊ ၼမ်ႉၶမ်း၊ မိူင်းမိတ်ႈ၊ မိူင်းၵုတ်ႈ ယိုတ်းဢဝ်လႆႈဝဵင်းၸိူဝ်းၼႆႉသေလႄႈ ၵုမ်းၵမ်ၽွင်းငမ်းမႃးယူႇၼႆၶႃႈ။ သိုၵ်းရၶႅင်ႇ AA ၵေႃႈ လႆႈပိုတ်ႇၼႃႈသိုၵ်း 1027 တီႈၸႄႈမိူင်းရၶႅင်ႇ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 11 2023 သေလႄႈ တိုၵ်းသိမ်းဢဝ်လႆႈ ၸႄႈဝဵင်းပလႅတ်ႉဝႃႉ ဢၼ်မီးတီႈၼႂ်းၸႄႈမိူင်းၶၢင်း လႄႈ ၸႄႈဝဵင်းၵျွၵ်ႉၽိဝ်ႇ၊ ၸႄႈဝဵင်းၸိတ်ႉတူၺ်ႇ လႄႈ ၸႄႈဝဵင်းမၢၼ်ႈဢွင်ႇ လႄႈ ဝဵင်းၸႄႈမိူင်းရၶႅင်ႇ ထႅင်ႈတင်းၼမ် ၵုမ်းၵမ်လႆႈမိူင်းရၶႅင်ႇ မွၵ်ႈ 80% ယဝ်ႉ ဝႃႈၼႆၶႃႈ။ လွင်ႈယၢပ်ႇၽိုတ်ႇ ပီႈၼွင်ႉၸုမ်းဢူၺ်းလီၶဝ်ၼႆႉၼႆၶႃႈၼေႃႈ ၸုမ်းသိုၵ်းၵူဝ်းၵၢင်ႉ MNDAA လႄႈတင်း ၸုမ်းသိုၵ်းရၶႅင်ႇ AA ၵေႃႈ ပိုၼ်ၽၢဝ်ႇတူဝ်ႈတၼ်း တႃႇတေႁူမ်ႈၵၼ်ၵႄႈလိတ်ႈ လွင်ႈၶွင်ႉၶမ် ၼႂ်းလိၵ်ႈသူင်ႇလိၵ်ႈယိုၼ်ႈထိုင် ၼႂ်းဝၼ်းလုၵ်ႉၽိုၼ်ႉၸိူဝ်ႉၸၢတ်ႈတဢၢင်း ဢၼ်တူၵ်းၵႂႃႇ ၼႂ်းလိူၼ်ၸၼ်ႇဝႃႇရီႇ ၼႂ်းဝၼ်းထီႉ 12 ၼၼ်ႉယူႇၼႆၶႃႈၼေႃႈ။ ယၢမ်းလဵဝ်ၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA လႄႈတင်း ၶွင်ႇသီႇသိုၵ်းမၢၼ်ႈၶဝ် လႆႈၵိုတ်းတိုၵ်းၵၼ်ပဵၼ်တၢင်းၵၢၼ်ဝႆႉၸူဝ်ႈၶၢဝ်း လူၺ်ႈလူင်ပွင်ၸိုင်ႈမိူင်းၶႄႇ ယူႇၵၢင်ၵႄႈပၼ်သေလႄႈ ၸုမ်းသိုၵ်း TNLA လႄႈတင်းၶွင်ႇသီႇသိုၵ်းမၢၼ်ႈၵေႃႈ လႆႈႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ်တီႈၼႂ်းမိူင်းၶႄႇယူႇသေတႃႉ လွင်ႈဢုပ်ႇဢူဝ်းၵၼ်ၼၼ်ႉ တိုၵ်ႉမီးလွင်ႈၶွင်ႉၶမ် ဢမ်ႇပႆႇထိုင်တီႈထိုင်တၢင်းလႆႈလႄႈ တေႃႈလဵဝ် တင်းၶွင်ႇသီႇသိုၵ်းမၢၼ်ႈၶဝ် လႆႈပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်း တီႈတွင်ႇၶမ်း ၸႄႈဝဵင်းၼွင်ၶဵဝ်ဝႆႉသေလႄႈ ၽၢႆႇသိုၵ်းမၢၼ်ႈ ၶိုၼ်းယိုတ်းသိမ်းလႆႈ တပ်ႉၵွင်လူင်တွင်ႇၶမ်း ဢုမ်ႇမႆႉတီး ဢုမ်ႇမၢၵ်ႇၵႃႇ ၸႃႉၵႂႃႇ ၸိူဝ်းၼႆႉၼႆၶႃႈဢေႃႈ။ တီႈၼႂ်းၸႄႈဝဵင်းဢၼ် TNLA ၶဝ်ၵုမ်းၵမ်ဝႆႉ မၢင်တီႈၼၼ်ႉ ၺႃးၶွင်ႇသီႇသိုၵ်းမၢၼ်ႈ မီးလွင်ႈဢဝ်ႁိူဝ်းမိၼ် လေႃႇတိုၵ်းယူႇၼႆ။ တပ်ႉသိုၵ်းရၶႅင်ႇ AA လႄႈ ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉ ၼႂ်းပိုၼ်ႉတီႈ မိူၼ်ၼင်ႇ ၼႂ်းၸႄႈဝဵင်းၵျွၵ်ႉၽိဝ်ႇ ၸႄႈဝဵင်းသိတ်ႉတူၺ်ႇ လႄႈ တိူင်းမၢၵ်ႇၵူၺ်း တိူင်းပႃႇၵိူဝ် တိူင်းဢေႇရႃႇဝတီႇ ၼႂ်းပိုၼ်ႉတီႈဢၼ်တိတ်းၸပ်း သၼ်လွႆ ၸႄႈမိူင်းရၶႅင်ႇ ၸိူဝ်းၼၼ်ႉၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉ တီႈၼႂ်းၸိုင်ႈတႆးပွတ်းႁွင်ႇ မၢင်ၸႄႈဝဵင်းၵေႃႈ သိုၵ်းၵူဝ်းၵၢင်ႉ MNDAA လႄႈတင်း သိုၵ်းလွႆ TNLA သိုၵ်းၶၢင် KIA တင်းတပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP ၸိူဝ်းၼႆႉ ယၢမ်ႈပဵၼ်ပၼ်ႁႃ ၼႃႈလိၼ်သွၼ်ႉ ဢမ်ႇထၢတ်ႇဢမ်ႇဝၢႆးသေလႄႈ ၼႂ်းၵႄႈၵၢင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ်ၵေႃႈ တေၸၢင်ႈၶိုၼ်းပဵၼ်ပၼ်ႁႃပၢင်တိုၵ်းၵၼ်မႃးၵေႃႈပဵၼ်လႆႈၼႆၶႃႈ။ ၵူၼ်းမိူင်းလႄႈ ၸုမ်းၶွၼ်ႈႁႅင်းလုၵ်ႉၽိုၼ်ႉၶဝ် တုၵ်းယွၼ်းဝႃႈ ႁႂ်ႈၵႄႈလိတ်ႈပၼ်ႁႃ ၼႂ်းၵႄႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ်သေလႄႈ ႁႂ်ႈတေႃႇသူႈသိုၵ်း တေႃႇပေႃးထိုင် ပိူင်ၽွင်းငမ်းဢႃႇၼႃႇ ၸဝ်ႈဢႃႇၼႃႇသိုၵ်း ပေႃးတူၵ်းၵူၼ်ႇပင်းၵႂႃႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈသိုၵ်းရၶႅင်ႇ AA လႄႈတင်း TNLA တိုၵ်းသူၼ်း MNDAA ႁႂ်ႈဝႆႉသတိ လွင်ႈၶွင်ႉၶမ်ဝႆႉသေ တိုၵ်းလႆႈၼႂ်းပိုၼ်ႉတီႈလႄႈ လႆႈဢွင်ႇမၢၼ်မႃးၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈၼႃႈတီႈသိုၵ်းထႆး တီႉၺွပ်းလႆႈယႃႈမႃႉ ပႅတ်ႇပိူဝ်ႉ တီႈလႅၼ်လိၼ်တႆးထႆး ၸႄႈဝဵင်းမႄႈသၢႆၼႆၶႃႈ။ သိုၵ်းထႆးၵူတ်ႇထတ်း တီႉၺွပ်းလႆႈယႃႈမဝ်းၵမ် ဢၼ်သႂ်ႇထူင်ၸၢၼ် လတ်းႁဵတ်းထူင်ပိူဝ်ႉ တႃႇပႅတ်ႇပိူဝ်ႉ ဢၼ်မီးမိၵ်ႈမၢႆ L လႄႈ 99 ႁူမ်ႈတင်းမူတ်း 1,760,000 မဵတ်ႉ တီႈၽၢႆႇၼႃႈႁိူၼ်း ၼႂ်းပိုၼ်ႉတီႈဝၢၼ်ႈၽႃမီ ဢိူင်ႇဝဵင်းၽၢင်ၶမ်း ၸႄႈဝဵင်းမႄႈသၢႆၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းသိုဝ်ႇၶၢဝ်ႇထႆး ဢွၵ်ႇဝႆႉဝႃႈ သိုၵ်းထႆးယိုတ်းသိမ်းဢဝ်လႆႈယႃႈမဝ်းၵမ် ၼႂ်းပိုၼ်ႉတီႈဝၢၼ်ႈဢၼ်မီးတီႈႁိမ်းလႅၼ်လိၼ် ဝဵင်းၽၢင်ၶမ်း ဝဵင်းမႄႈဢၢႆး ၸႄႈတွၼ်ႈၵဵင်းလၢႆးၼၼ်ႉ မီးၶၢဝ်ႇဝႃႈ ၼႂ်းဝၼ်းထီႉ 12 လိူၼ်ထူၼ်ႈ 3 2025 ၼႆႉၼႆၶႃႈၼေႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉ မွၵ်ႈ 4 မူင်းၼၼ်ႉ ၽွင်းသိုၵ်းထႆး ဢၼ်ပႂ်ႉၵူတ်ႇထတ်း ႁူမ်ႇလူမ်ႈၸွမ်းလႅၼ်လိၼ် ဢွၵ်ႇၵႂႃႇလဵပ်ႈယၢမ်း ၼႂ်းပိုၼ်ႉတီႈဝၢၼ်ႈၽႃမီ တီႈႁိမ်းႁွမ်းႁွင်ႈလိုၵ်ႉ ၸွမ်းၽင်ႇႁူၺ်ႈ ဢၼ်မီးပႃႇယႃႈၶႃး ႁူမ်ႇမုင်းဝႆႉၸိူဝ်းၼၼ်ႉ လႆႈႁၼ်မႅၼ်ႈထူင်ၵေႃႇၸၢၼ်ႈ ဢၼ်ႁဵတ်းပဵၼ်ထူင်ပိူဝ်ႉၼၼ်ႉ တႃႇၵဝ်ႈပိူဝ်ႉ ဝႃႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇတၢင်းသိုၵ်းထႆး ဢဝ်ႁႅင်းသိုၵ်းၶဝ် ၵုမ်းၵမ်ႁိမ်းႁွမ်း ၼႂ်းပိုၼ်ႉတီႈၼၼ်ႉ တေႃႇပေႃးထိုင်မိူင်းလႅင်း ပၢင်ၵၢင်ၼႂ် မွၵ်ႈ 6 မူင်း 30 မိၼိတ်ႉၼႆႉၵေႃႈ ဢမ်ႇလႆႈႁၼ်မီးလွင်ႈတူင်ႉၼိုင်သင်လႄႈ ၸင်ႇလႆႈၶဝ်ႈတေႃႉဢဝ်ထူင်ပိူဝ်ႉယႃႈၼၼ်ႉၵႂႃႇ ပိူဝ်ႈတႃႇပိုတ်ႇတူၺ်းတၢင်းၼႂ်းထူင်ၼၼ်ႉ ဝႃႈၼႆၶႃႈဢေႃႈ။ ၼႂ်းထူင်ၼၼ်ႉ ထူပ်းႁၼ်တေမီးယႃႈမႃႉ ၼိုင်ႈထူင်လႂ် မီးယႃႈမႃႉယူႇ 200,000 မဵတ်ႉပၢႆ သႂ်ႇဝႆႉလႄႈ လႆႈၵပ်းသိုပ်ႇၸူး ႁွင်ႈၵၢၼ်ဢၼ်ၵဵဝ်ႇၶွင်ႈ ၼႂ်းပိုၼ်ႉတီႈၶဝ် ႁူမ်ႈၵၼ်ၵူတ်ႇထတ်းတူၺ်း တီႈပိူင်ပဵၼ်ၼၼ်ႉသေလႄႈ ယႃႈမဝ်းၵမ်ဢၼ်သိမ်းလႆႈ ပွၵ်ႈၵမ်းၼႆႉ တေမီးယူႇ 1,760,000 မဵတ်ႉသေလႄႈ လႆႈဢဝ်သူင်ႇၵႂႃႇတီႈၽၢႆႇၵူတ်ႇထတ်း ႁူင်းပလိၵ်ႈမႄႈသၢႆ ႁႂ်ႈၵူတ်ႇထတ်းႁွႆးမိုဝ်းလႄႈ ႁဵတ်းၸွမ်းၼင်ႇမၢႆမီႈမီး ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်သိုၵ်းထႆးၶဝ် တီႉၺွပ်းလႆႈယႃႈမဝ်းၵမ် ပႅတ်ႇပိူဝ်ႉ တီႈလႅၼ်လိၼ်တႆးထႆး ၸႄႈဝဵင်းမႄႈသၢႆၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယွင်ႈ ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယွင်ႈယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။